မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်တူဝ်ၼပ်ႉ လွင်ႈၽူဝ်မေးႁၵ်ႉၵၼ်၊ ၽူဝ်ႁၵ်ႉမေး မေးႁၵ်ႉၽူဝ် မႃးပၼ်။ မီးပီႈၼွင်ႉယွၼ်းမႃးဝႃႈ မေးၶႃႈၼႆႉ ၶႂ်ႈႁႂ်ႈမၼ်းမီးတၢင်းႁူႉ ၸွင်ႇမီးမၢႆၽူင်းဢၼ်မေးမီးတၢင်းႁူႉသလႃႇၼႆဝႃႈ။ ၸွင်ႇမီးႁႃႉ မၢႆၽူင်းဢၼ် ပေႃးၸႂ်ႉဢဝ် မီးပိင်ႇၺႃႇၼႆ ၸွင်ႇမီးၼႆဝႃႈ။ လုင်းသြႃႇၵေႃႈဝႃႈမီးဢိူဝ်ႈ။ လၢတ်ႈပၼ်ဢိတ်းလူး ပေႃးမီးၵေႃႈ ၶႂ်ႈလႆႈမၢႆၽူင်းဢၼ်သိုဝ်ႉပၼ်မေး မေးၶႃႈၼႆႉ ႁႂ်ႈပဵၼ်ၵူၼ်းမီးပိင်ႇၺႃႇ ႁႂ်ႈမီးတၢင်းႁူႉ ႁႂ်ႈမီးပိင်ႇၺႃႇၼမ်ၼမ်ဢိူဝ်ႈ။ ပေႃးဝႃႈ ပေႃးမီးပိင်ႇၺႃႇၼႆ ႁဵတ်းသင်ၵေႃႈ တေဢမ်ႇပေႃးမီးတၢင်းၽိတ်း။ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းတမ်းၸႂ် ပေႃးဝႃႈမေးႁဝ်းလၵ်းလႅမ် မေးႁဝ်းပဵၼ်ၵူၼ်းမီးပိင်ႇၺႃႇ ပေႃးၼႆ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းၵေႃႈလႆႈတမ်းၸႂ် တမ်းၸႂ်ႁႂ်ႈၵႂႃႇၼႆဝႃႈ။ မိူဝ်ႈၼႆႉ တေမႃးပၼ်မၢႆၽူင်း မီးပိင်ႇၺႃႇ လႄႈ ၼႃႈႁိူၼ်းလီ။ ၵူၼ်းယိင်းၸႂ်ႉ မီးပိင်ႇၺႃႇ မီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ ယဝ်ႉၵေႃႈ ၼႃႈႁိူၼ်းမူၼ်းလီ။ ပေႃးၵူၼ်းၸၢႆးၸႂ်ႉၵေႃႈ ၵူၼ်းၸၢႆးၵေႃႈ မီးပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇ ၼႃႈႁိူၼ်းမူၼ်းလီ။ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ ၽူဝ်ၵေႃႈမီးၺၢၼ်ႇပိင်ႇၺႃႇ မီးတၢင်းႁူႉလီ၊ မေးၵေႃႈမီးၺၢၼ်ႇပိင်ႇၺႃႇ မီးတၢင်းႁူႉလီ။ မိူဝ်ႈၼႆႉ ဢဝ်မၢႆၽူင်းမႃးပၼ် ဢၼ်ပဵၼ်လွင်ႈ ပေႃးၽႂ်ၸႂ်ႉၵေႃႈ ၼႃႈႁိူၼ်းလီ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၽူဝ်မေးၵေႃႈဢမ်ႇပႅတ်ႈၵၼ် ၼႃႇ၊ ၽူဝ်မေးဢမ်ႇပႅတ်ႈၵၼ်၊ ၽူဝ်မေးၵေႃႈဢမ်ႇၽိတ်းၵၼ်၊ ၽူဝ်မေးၵေႃႈမေႃတိူင်ႇပၢင်ႇၵၼ် မေႃလၢတ်ႈတေႃႇၵၼ် မေႃဢုပ်ႇဢူဝ်းၵၼ်၊ ၽူဝ်မေးၵေႃႈမေႃႁၵ်ႉၵၼ် မေႃဝူၼ်ႉမေးၵၼ် မေႃႁၵ်ႉၵၼ် မေႃၸွႆႈၵၼ် မေႃၽွမ်ႉၵၼ် မေႃမူၼ်ႉမေးၵၼ် မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပဵၼ်ၸိူင်ႉၼႆၶိုၼ်ႈမႃးၶႃႈၼေႃႈ။ ဢၼ်ၼႆႉ မၼ်းယူႇၼႂ်းႁႅင်းထၢတ်ႈတူဝ်ၼပ်ႉ ဢၼ်ပေႃႈသြႃႇမႃးပၼ်မိူဝ်ႈၼႆႉၶႃႈ။ သူၸဝ်ႈ ၵႂႃႇသိုဝ်ႉတီႈလႂ်ၵေႃႈလႆႈ သိုဝ်ႉႁင်းၵူၺ်းၼႃႇ၊ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ သိုဝ်ႉႁင်းၵူၺ်းဢေႃႈ။ တူၺ်းႁႂ်ႈသိုဝ်ႉၼႃႇ ႁႂ်ႈမိူၼ်လီလီ။ ယဝ်ႉၵေႃႈ ပေႃးဝႃႈယူႇၵဵင်းမႆႇ ၵုင်းထဵပ်ႈ ယူႇတီႈမိူင်းထႆးၼႆႉ သိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆမၢႆၽူင်းၼႃႇ။ မၢႆၽူင်းဢၼ်ပေႃႈသြႃႇၶၢႆၼႆႉ လီၵူႈတူဝ် လီၵူႈမဵဝ်း လီၵူႈတၢင်းၼႃႇ။ ဢမ်ႇၵႃး ၼိုင်ႈဢၼ်ၼႆႉ 1,500 ၵူၺ်းၼႃႇ၊ ၼိုင်ႈဢၼ်ၼႆႉ 1,500 ဝၢတ်ႇၼႃႇ၊ 1,500 ဝၢတ်ႇ ငိုၼ်းထႆး၊ 1,500 ဝၢတ်ႇ ငိုၼ်းထႆးၶႃႈ ၼိုင်ႈဢၼ်။ မၢၼ်ႇၼေႃႈ၊ မၢၼ်ႇၼႃႇ ဝၢင်းဝႃႈ 1,500 ဝၢတ်ႇ ငိုၼ်းထႆးၼႃႇ။ ဢမ်ႇၵႃးၶႃႈ မႃးသိုဝ်ႉတီႈပေႃႈသြႃႇမိူင်းလီ လီၵူႈမဵဝ်း လီတေႃႇၸူဝ်ႈတေႃႇပၢၼ် လီတေႃႇၸူဝ်ႈ လီၵူႈမဵဝ်း လီၵူႈလွင်ႈ လီၵူႈၽၢႆႇ လီၵူႈတၢင်းၼႃႇ။ ၵမ်းၼႆႉ မႃးသိုဝ်ႉမၢႆၽူင်းတီႈပေႃႈသြႃႇၼႆႉ ပေႃႈသြႃႇတေတူၺ်း မႅၼ်ႈၸွမ်းဝၼ်းၽႂ်ဝၼ်းမၼ်း ႁႂ်ႈၶၢႆပၼ် လၢတ်ႈဝၼ်းၵိူတ်ႇမႃးပႃး၊ ၵိူတ်ႇဝၼ်းတိတ်ႉ လူဝ်ႇၸိူင်ႉၼႆ၊ ၵိူတ်ႇဝၼ်းၸၼ် လူဝ်ႇၸိူင်ႉၼႆ၊ ၵိူတ်ႇဝၼ်းဢင်းၵၢၼ်း လူဝ်ႇၸိူင်ႉၼႆ၊ ၵိူတ်ႇဝၼ်းပုတ်ႉ လူဝ်ႇၸိူင်ႉၼႆ၊ ၵိူတ်ႇဝၼ်းၽတ်း လူဝ်ႇၸိူင်ႉၼႆ၊ ၵိူတ်ႇဝၼ်းသုၵ်း လူဝ်ႇၸိူင်ႉၼႆ၊ ၵိူတ်ႇဝၼ်းသဝ် လူဝ်ႇၸိူင်ႉၼႆ၊ ၵိူတ်ႇဝၼ်းရႃးႁူ လူဝ်ႇၸိူင်ႉၼႆၼႆႉ ပေႃႈသြႃႇႁူႉ ပေႃႈသြႃႇတေ ၸတ်းပၼ်ၶႅမ်ႉၶႅမ်ႉ ၸတ်းပၼ်လီလီ ႁႂ်ႈသူၸဝ်ႈလႆႈမီးငိုၼ်းမီးၶမ်းၼမ်ၼမ်။ ၵူၼ်းသိုဝ်ႉမၢႆၽူင်းတီႈပေႃႈသြႃႇမိူင်းလီၼႆႉ ႁႂ်ႈပဵၼ်သထေးၵူႈၵေႃႉၵူႈၵူၼ်း၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ မီးငိုၼ်းၼမ်လူၼ်ႉလိူဝ် ယဝ်ႉၵေႃႈ ၼႃႈႁိူၼ်းလီ တၢင်းႁၵ်ႉလီ။ ၵူၺ်းၵႃႈ လူဝ်ႇလၢတ်ႈႁႂ်ႈဝႃႈ ၶႂ်ႈလႆႈလွင်ႈသင်ၼႆၼႃႇ။ ၶႂ်ႈႁႂ်ႈၼႃႈႁိူၼ်းလီၼႆၵေႃႈ တေပၼ်ၼႃႈႁိူၼ်းလီ၊ ၶႂ်ႈမီးငိုၼ်းၼႆၵေႃႈ တေပၼ်မီးငိုၼ်း၊ ၶႂ်ႈၵႃႉၶၢႆလီၼႆၵေႃႈ တေပၼ်ၵႃႉၶၢႆလီ၊ ၶႂ်ႈမီးပိင်ႇၺႃႇၼႆၵေႃႈ တေပၼ်ၽၢႆႇမီးပိင်ႇၺႃႇ။ လူဝ်ႇလႆႈလၢတ်ႈၼႄဝႃႈ ၶႃႈလူဝ်ႇၸိူင်ႉၼႆၼႆ တေလႆႈပၼ်ၸွမ်းႁႂ်ႈမႅၼ်ႈၸွမ်းတၢင်းလူဝ်ႇၼႃႇ။ ၵမ်းၼႆႉ လၢတ်ႈလွင်ႈမၢႆၽူင်း ဢၼ်ပေႃႈသြႃႇတႅမ်ႈမႃးပၼ်မိူဝ်ႈၼႆႉ 4525 ၼေႃႈ၊ 4525။ 4525 ၼႆႉ ဢထိပ်ႉပႄႇပွင်ႇဝႃႈ သီႇ မေႃလၢတ်ႈမေႃၸႃ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇၵူၼ်း မေႃလၢတ်ႈတေႃႇၵူၼ်း မေႃၵႃႉမေႃၶၢႆ မေႃႁေႃးမေႃပျေႃး မေႃတႅမ်ႈမေႃမၢႆ မေႃဢဝ်ၶၢဝ်ႇဢဝ်ငၢဝ်း မေႃႁူႉၶၢဝ်ႇပိူၼ်ႈၶၢဝ်ႇႁဝ်း မေႃႁူႉလွင်ႈပိူၼ်ႈလွင်ႈႁဝ်း ၼႃႇ ႁူႉလွင်ႈပိူၼ်ႈႁူႉလွင်ႈႁဝ်း ႁူႉၶဝ်ႁူႉႁဝ်း ႁူႉႁဝ်းႁူႉၶဝ် ႁူႉလွင်ႈၶဝ်ႁူႉလွင်ႈႁဝ်း ႁူႉလွင်ႈပိူၼ်ႈႁူႉလွင်ႈႁဝ်း မီးတၢင်းႁူႉ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇ မေႃဢဝ်ၶၢဝ်ႇဢဝ်ငၢဝ်း မေႃလၢတ်ႈၶၢဝ်ႇလၢတ်ႈငၢဝ်း မေႃတႅမ်ႈလိၵ်ႈတႅမ်ႈလၢႆး မေႃတႅမ်ႈပွၵ်ႈတႅမ်ႈၸိူင်း မေႃတႅမ်ႈၵႂၢမ်း မေႃတႅမ်ႈလင်ႇၵႃႇ ၸိူဝ်းၼႆႉပဵၼ်တူဝ်သီႇၼႃႇ။ တူဝ်သီႇၼႆႉပဵၼ်လွင်ႈမေႃ လိၼ်ႉဢမ်ႇမီးလုပ်ႇ ၸၢင်ႈၵၵ်းၼႆႉႁႃႉ၊ လိၼ်ႉဢမ်ႇမီးလုပ်ႇ ၸၢင်ႈၵၵ်း ၶႃဢမ်ႇႁၵ်း လႅၼ်ႈလႆႈၼႆႉႁႃႉ။ ပိူဝ်ႈဝႃႈၼၼ်ၼႃႇ လိၼ်ႉဢမ်ႇမီးလုပ်ႇ ၸၢင်ႈၵၵ်း ၶႃဢမ်ႇႁၵ်း လႅၼ်ႈလႆႈၼႃႇ။ ပေႃးႁဝ်းဝႃႈ လိၼ်ႉႁဝ်းၼႆႉပဵၼ်ၶမ်း လိၼ်ႉႁဝ်းၼႆႉပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း လိၼ်ႉႁဝ်းၼႆႉပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း ၵၢၵ်ႇသေႃးၵႃႉၶၢႆ လိၼ်ႉႁဝ်းၼႆႉပဵၼ်မဵတ်ႉတႃႇ လိၼ်ႉႁဝ်းၼႆႉပဵၼ် ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ လိၼ်ႉႁဝ်းၼႆႉပဵၼ်ၶမ်း ဝႃႈၸိူင်ႉၼႆ။ ၼၼ်ႉၼႃႇ တူဝ်သီႇၼႆႉ ပွင်ႇဝႃႈ ပေႃးၽႂ်မီးတူဝ်သီႇၼႆႉ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၼႃႇ။ ၵမ်းၼႆႉ 4554 ပေႃးယူႇၸပ်းၵၼ်ၼႆႉ 4554 ၼႆႉ ပေႃးယူႇၸပ်းၵၼ်ၼႆႉသမ်ႉ မေႃပိင်ႇၺႃႇ မီးပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇ မီးတၢင်းႁူႉပိင်ႇၺႃႇ တၢင်းႁူႉတၢင်းႁၼ် ပိင်ႇၺႃႇ တၢင်းႁူႉတၢင်းမေႃ တၢင်းႁူႉၼမ် တၢင်းႁၼ်ၵႂၢင်ႈ တၢင်းႁူႉၼမ် တၢင်းႁၼ်ၵႂၢင်ႈ တၢင်းႁူႉၵူႈၽၢႆႇၵူႈပၢႆး လွင်ႈႁႃတၢင်းႁူႉသႂ်ႇတူဝ် လွင်ႈလဵပ်ႈႁဵၼ်း သတိပိင်ႇၺႃႇ ၺၢၼ်ႇပိင်ႇၺႃႇ ပႁုသုတပိင်ႇၺႃႇ တၢင်းမေႃပိင်ႇၺႃႇ ဢဝ်မႃးသႂ်ႇတူဝ် ပိင်ႇၺႃႇတၢင်းႁူႉတၢင်းမေႃၵူႈမဵဝ်းၼႆႉ လဵပ်ႈႁဵၼ်းယူႇတႃႇသေႇ ပႃးၸႂ်တႃႇသေႇ သူၼ်ၸႂ်တႃႇသေႇ လဵပ်ႈႁဵၼ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 4554 ၼႆႉ ပိူၼ်ႈဝႃႈ တူဝ်ၼပ်ႉ ၽူႈမီးပိင်ႇၺႃႇ ၼႆၶႃႈဝႃႈ။ တူဝ်ၼပ်ႉ 54 45 ၼႆႉ ပိင်ႇၺႃႇတၢင်းႁူႉ သတိပိင်ႇၺႃႇ ၺၢၼ်ႇပိင်ႇၺႃႇ တွၼ်းတူဝ်း တူဝ်းတွၼ်း ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ လီတေႃႇၸူဝ်ႈတေႃႇပၢၼ် ၼႆၶႃႈၼေႃႈ။ ၵူၼ်းၼႆႉ ပေႃးမီးပိင်ႇၺႃႇ ၵႂႃႇလႂ်ၵေႃႈ တိုၼ်းၸႃႉ၊ ၵူၼ်းမီးပိင်ႇၺႃႇ ၵႂႃႇလႂ်ၵေႃႈ တိုၼ်းၸႃႉ။ လေႃးၵီႇၸမ်ႇပူႇ တီႈႁဝ်းယူႇ ၵူၼ်းမူႇၵူမ်ႈၵွမ်းတႃႉ ၽႂ်ၵေႃႈၵႃႇရဝႃႉ ၵွပ်ႈပိူဝ်ႈႁဝ်းမီးပိင်ႇၺႃႇၵျႃႉ။ ၵူၼ်းမေႃပိင်ႇၺႃႇ လီၼႃႇၼႃႇ ၵႂႃႇလႂ်ၵေႃႈ တိုၼ်းၶႅမ်ႉ။ ၵူၼ်းမေႃပိင်ႇၺႃႇ ၵႂႃႇလႂ်ၵေႃႈ တိုၼ်းၸႃႉ။ လေႃးၵၸမ်ႇပူႇ တီႈႁဝ်းယူႇ ၵူၼ်းမူႇၵူမ်ႈၵွမ်းတႃႉ ၵႃႇရဝႃႉ ၼပ်ႉယမ် ၼႆဝႃႈ။ ၼႆႉတႄႉ ၼႆႉပဵၼ်ဝွၵ်း မီးၼႂ်းပပ်ႉလိၵ်ႈဢိူဝ်ႈ။ လုင်းသြႃႇ ယၢမ်ႈဢဝ်သွၼ်လုၵ်ႈဢွၼ်ႇႁူင်းႁဵၼ်း၊ လုင်းသြႃႇပဵၼ်ၶူးသွၼ် ပဵၼ်ၶူးသွၼ် သွၼ်ႁူင်းႁဵၼ်း ၼႃႇ၊ ပဵၼ်ၶူးသွၼ်မႃး တင်ႈတႄႇဢသၢၵ်ႈ 19 တေႃႇထိုင်ပေႃးထဝ်ႈၼႆႉ ပဵၼ်ၶူးသွၼ်ႁူင်းႁဵၼ်း။ ႁူင်းႁဵၼ်းႁူၺ်ႈပၢင်သိူဝ်ၼႃႇ ႁူင်းႁဵၼ်းႁူၺ်ႈပၢင်သိူဝ် လုၵ်ႈႁဵၼ်းမီး 600 ပၢႆ ၵေႃႈလႆႈသွၼ်လုၵ်ႈဢွၼ်ႇ ၵေႃႈဢဝ်မႃးတွင်းဝႆႉၼႂ်းၸႂ်ၼႃႇ။ ပိင်ႇၺႃႇ ပိင်ႇၺႃႇ ၵႃႈယႂ်ႇၼႃႇ ၽႂ်ယႃႇၶၢၼ်ႉႁဵၼ်းတႃႉ။ လေႃးၵီႇၸမ်ႇပူႇ တီႈႁဝ်းယူႇ ၵူၼ်းမူႇၵူမ်ႈၵွမ်ႈတႃႉ ၵူၼ်းမူႇၵူမ်ႈၵွမ်ႈၵႃႇရဝႃႉ ၼႆလႃႈ။ ၵႃႈလႂ်ၵေႃႈ တိၼ်ၵျႃႉ လေႃးၵီႇၸမ်ႇပူႇ တီႈႁဝ်းယူႇ ၵူၼ်းမူႇၵူမ်ႈၵွမ်ႈတႃႉ ၵႃႈလႂ်ၵေႃႈ တိၼ်ၶႅမ်ႉ ပေႃးမေႃပိင်ႇၺႃႇ လီၼႃႇၼႃႇ ၵႃႈလႂ်ၵေႃႈ တိၼ်ၶႅမ်ႉၼႃႇ။ ပဵၼ်ၵႂၢမ်းပွၵ်ႈၼေႃႈ။ ပိင်ႇၺႃႇ ပိင်ႇၺႃႇ ၵႃႈယႂ်ႇၼႃႇ ၽႂ်ယႃႇၶၢၼ်ႉႁဵၼ်းတႃႉၼႃႇ။ ယိင်းႁၢႆးၸၢႆးၼၢင်းၼွင်ႉႁဝ်းၶဝ် ပိင်ႇၺႃႇဢႃႇၺၢၼ်ႇၼႆႉ ယႃႇဝႃႈမၼ်းမဝ် ပေဝႆႉမၼ်းမဝ် ၸၢၵ်ႈဢၢၼ်ႇ သွၼ်ဢၢၼ်ႇ ၼပ်ႉႁဵၼ်းဢဝ် ပေဝႆႉမဝ်ဢူၼ်ႈလႃးလႃး ၸၢၵ်ႈဢၢၼ်ႇ ၼပ်ႉဢၢၼ်ႇ တွၵ်ႇမၼ်းယူႇ ပီၼီႈဝၼ်းၵႃး မိူဝ်းၼႃႈမႃး ႁူႉတၵ်းလႆႈပဵၼ် ၽူႈၵူၼ်းလူင်ႉလၵ်းလႅမ် မိူဝ်းၼႃႈမႃး ႁူႉတၵ်းလႆႈပဵၼ် ၽူႈၵူၼ်းလူင်ႉလၵ်းလႅမ်ၶႃႈၼေႃႈ ၼႆဝႃႈ။ ပိင်ႇၺႃႇၼႆႉ ၵျႃႉၼႃႇၼႃႇ။ ၸင်ႇဝႃႈ ပေႃးၽႂ်မီး ႁႃႈသီႇ သီႇႁႃႈၼႆႉ ၽူဝ်ၵေႃႈမီးပိင်ႇၺႃႇ မေးၵေႃႈမီးပိင်ႇၺႃႇ ၵႂႃႇလႂ်ၵေႃႈ ၵူၼ်းဝၢၼ်ႈၵူၼ်းၼႃး ပိူၼ်ႈၵေႃႈဢၢမ်းဝႃႈ ၶဝ်ၽူဝ်မေးၼႆႉ ပဵၼ်ၵူၼ်းမီးပိင်ႇၺႃႇ ၶဝ်ၽူဝ်မေးၼႆႉ ပဵၼ်ၵူၼ်းမီးတၢင်းႁူႉ ၼႃႇ။ ၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉယမ်ၵႃႇရဝႃႉ ယူႇသေႇၼပ်ႉယမ် ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်မၢႆၼပ်ႉ မၢႆၽူင်းမႃးပၼ် ႁႂ်ႈသူၸဝ်ႈ လုၵ်ႈလၢၼ်ၵူႈၵေႃႉၵူႈၵူၼ်း ႁႂ်ႈပဵၼ်ၵူၼ်းမီးပိင်ႇၺႃႇ ၽူဝ်ၵေႃႈမီးပိင်ႇၺႃႇ မေးၵေႃႈမီးပိင်ႇၺႃႇ။ ပိင်ႇၺႃႇၼႆႉ မၼ်းလူဝ်ႇလႆႈပႃးၸႂ်ပႃးၶေႃး ပႃးတူဝ်ပႃးၸႂ် ႁဵၼ်းႁူႉ။ ၵူၺ်းၵႃႈ ပေႃးဝႃႈဢမ်ႇမီးတူဝ်ၼပ်ႉ ႁႃႈသီႇ ပေႃးဢမ်ႇမီးတူဝ်ၼပ်ႉ သီႇႁႃႈ ပေႃးၼႆ ၵူၼ်းႁဝ်းၼႆႉ တႃႇတေၶႂ်ႈႁဵၼ်းႁူႉၼၼ်ႉ မၼ်းဢမ်ႇလႃႈလီမီး။ ႁႂ်ႈပေႃႇမႃးၼႂ်းၸႂ်ၼႂ်းၶေႃးၼႃႇ ပေႃႇမႃးၼႂ်းဢူၵ်းၼႂ်းၸႂ်ဝႃႈ ၶႂ်ႈႁဵၼ်းႁူႉ မဵဝ်းၼၼ်ႉမဵဝ်းၼႆႉ သွၵ်ႈႁႃတၢင်းႁူႉ ၵူႈၶိင်ႇၵူႈယၢမ်းၼႆႉ ႁႂ်ႈပေႃးပဵၼ်မႃးၼမ်ႉၸႂ်ၸိူင်ႉၼၼ်ၼၼ်ႉ ထၢတ်ႈၸႂ်မဵဝ်းၼၼ်ႉၼၼ်ႉ လူဝ်ႇလႆႈမီးတူဝ်ၼပ်ႉ ႁႃႈသီႇ သီႇႁႃႈ ယူႇဝႆႉၼႂ်းမၢႆၽူင်းၶႃႈၼေႃႈ။ ဢၼ်ၼႆႉ ပေႃးဝႃႈ ၶႂ်ႈမီးပိင်ႇၺႃႇ ၶႂ်ႈမီးတၢင်းႁူႉၼမ်ၼမ် တၢင်းႁူႉၼႆႉ ၶႂ်ႈႁူႉၵူႈမဵဝ်း ၶႂ်ႈမေႃၵူႈမဵဝ်းၼႆၵေႃႈ ႁႃသိုဝ်ႉတူဝ်ၼပ်ႉ 54 45 549 ၼႃႇ 5499 5449 ၸိူဝ်းၼႆႉၼႃႇ ဢဝ်မႃးပဵၼ်မၢႆၽူင်း ဢဝ်မႃးပဵၼ်ၼမ်ႇပၢတ်ႈၽူင်း ဢဝ်မႃးပဵၼ်ပိူဝ်းထူဝ်းရသပ်း ဢဝ်မႃးပဵၼ်မၢႆၸၢၵ်ႈလၢတ်ႈ ပေႃးၼႆတႄႉ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် ၵူႈၵေႃႉၵူႈၵူၼ်း၊ လၵ်းလႅမ်သႅမ်ၵႃႈ ႁူႉၼႃႈႁၼ်လင် ပိင်ႇၺႃႇယႂ်ႇ တၢင်းႁူႉၼမ် တၢင်းႁၼ်ၵႂၢင်ႈ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်း မေႃၶဝ်ႈၵႄႈၵူၼ်း မေႃၸွႆႈၵၢၼ်ၵူၼ်းတင်းၼမ် မေႃႁႃငိုၼ်းႁႃၶမ်း မေႃပူၵ်းပွင်ၽဝ တႃႇမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၶွပ်ႈၶူဝ်းၼႃႈႁိူၼ်းတႃယေး လုၵ်ႈမေးလႆႈၵိၼ်လိူင်ႇၼုင်ႈလိူင်ႇ မီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ဢၼ်ဝႃႈၼၼ်ႉ မၼ်းယူႇတီႈပိုၼ်ႉထၢၼ်ငဝ်ႈ ၶၢမ်ႇပိုၼ်ႉမၼ်း လူဝ်ႇမီးပိင်ႇၺႃႇၼႆၶႃႈၼေႃႈ၊ လူဝ်ႇမီးပိင်ႇၺႃႇ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိပိင်ႇၺႃႇၼမ်ၼမ်။ ပေႃးႁဝ်းမီးသတိပိင်ႇၺႃႇၼႆ ႁဝ်းတေဢမ်ႇပေႃးသုမ်းၶၢဝ်းယၢမ်း၊ ဝၼ်းၵေႃႈဢမ်ႇဝၼ်းလၢႆ ယၢမ်းၼႆႉ မၼ်းဢဝ်ၶိုၼ်းလႆႈ မၼ်းပူၼ်ႉၵႂႃႇ ဢဝ်ၶိုၼ်းဢမ်ႇလႆႈၼႃႇ။ ၶၢဝ်းယၢမ်းၼႆႉ မၼ်းပူၼ်ႉၵႂႃႇ ပူၼ်ႉၵႂႃႇ ပူၼ်ႉၵႂႃႇ ၵႃႈယႂ်ႇၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၵဵပ်းဢဝ်ၶၢဝ်းယၢမ်း ႁႂ်ႈမၼ်းၵိူတ်ႇၽွၼ်းလီ ႁႂ်ႈမၼ်းပဵၼ်ၽွၼ်းလီ။ ၸင်ႇဝႃႈ လုင်းသြႃႇၶုၵ်းၸႂ်လႆႈတူဝ်ၼပ်ႉ မႄႈႁၢင်ႉၼမ် ပေႃႈႁၢင်ႉၼမ် ယွၼ်ႉဝႃႈႁဝ်းပိင်ႇၺႃႇဢမ်ႇပႆႇၼမ် ပိင်ႇၺႃႇႁဝ်းဢေႇ ပိူၼ်ႈသေႇၵေႃႈလႅဝ် ပိူၼ်ႈယႃႉၵေႃႈလႅဝ် ပိူၼ်ႈၵဝ်းၵေႃႈလႅဝ် ပိူၼ်ႈလႅၼ်ၵေႃႈယုမ်ႇ။ မိူဝ်ႈႁဝ်းၵေႃႈလဵၵ်ႉ ႁဝ်းဢမ်ႇလႆႈႁဵၼ်းပိင်ႇၺႃႇ ယႃႇပေၸႂ်လဵၵ်ႉ။ မိူဝ်ႈလဵဝ်ၼႆႉ ႁဝ်းၵိူတ်ႇမႃး ၶိုတ်းၵၢပ်ႈၶိုတ်းပၢၼ် ၶိုတ်းၶိင်ႇၶိုတ်းယၢမ်းယူႇ ႁဝ်းလူဝ်ႇႁဵၼ်းပိင်ႇၺႃႇ။ ႁဵၼ်းတေႃႈလဵဝ်ၼႆႉ လႆႈယူႇ ႁဵၼ်းလႆႈၵူႈယၢမ်း ႁဵၼ်းလႆႈၵူႈၶိင်ႇၼႃႇ။ ပိင်ႇၺႃႇတၢင်းႁူႉၼႆႉ ႁဵၼ်းလႆႈတႃႇသေႇ လူဝ်ႇႁႃပိင်ႇၺႃႇၼႃႇ။ ပေႃးႁဝ်းဢမ်ႇမီးပိင်ႇၺႃႇ ပေႃးႁဝ်းဢမ်ႇမီးၺၢၼ်ႇပိင်ႇၺႃႇၼႆႉ ပိူၼ်ႈလႅၼ်ႁဝ်းၵေႃႈလႅၼ်ငၢႆႈၼႃႇ၊ ပိူၼ်ႈၵဝ်းႁဝ်းၵေႃႈၵဝ်းငၢႆႈ၊ ပိူၼ်ႈပႅတ်ႉႁဝ်း ပိူၼ်ႈဝၢင်းၽႅၼ်ႁႂ်ႈပႅတ်ႉ ႁဝ်းၵေႃႈယုမ်ႇ။ ပေႃးႁဝ်းယုမ်ႇပိူၼ်ႈငၢႆႈ ႁဝ်းၵေႃႈၸၢင်ႈ ၸဵပ်းတူဝ်ၸဵပ်းၸႂ်ၽၢႆႇလင်ၼႃႇ။ ၵၢပ်ႈတေႃႈလဵဝ်ၼႆႉ ၵူၼ်းလႅတ်းၵေႃႈၼမ်ၼႃႇ ၵူၼ်းလႅတ်းၵေႃႈၼမ်ၼႅၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶုၵ်းၸႂ်လႆႈဝႃႈ မိူင်းတႆးႁဝ်း မီးၽူင်းယဝ်ႉ မီးၵူႈၵေႃႉၵူႈၵူၼ်းယဝ်ႉ ႁႂ်ႈပဵၼ်ၵူၼ်းမီးပိင်ႇၺႃႇ ႁႂ်ႈမီးတၢင်းႁူႉပိင်ႇၺႃႇ ႁႂ်ႈမီးၺၢၼ်ႇပိင်ႇၺႃႇ တူဝ်တွၼ်းၼၼ်ႉ ၸင်ႇဝႃႈမိူဝ်ႈၼႆႉ ဢဝ်တူဝ်ၼပ်ႉ 4525 မႃးပၼ်ၼႃႇ။ မိူဝ်ႈဝႃးၵေႃႈပၼ်ၼႃႇ မိူဝ်ႈဝႃးၼႆႉသမ်ႉပၼ် 5256 ၼႃႇ။ 56 ၼႆႉ ပွင်ႇဝႃႈ မီးငိုၼ်းမီးၶမ်း ႁႃငိုၼ်းႁႃၶမ်းလႅတ်း ႁႃငိုၼ်းႁႃၶမ်းၵဵင်ႇ ႁႃငိုၼ်းႁႃၶမ်းၵျႃႉၼႃႇ ၵူၼ်းႁႃငိုၼ်းၵျႃႉ ၵူၼ်းႁႃငိုၼ်းလႅတ်းၼႆႉ ပေႃး 5665 ၼႆႉၼႃႇ 5665 ၼႆႉ ပွင်ႇဝႃႈ ႁႃငိုၼ်းလႅတ်း ႁႃငိုၼ်းၵျႃႉၼၼ်ႉၼေႃႈ။ မိူဝ်ႈၼႆႉသမ်ႉမႃးပၼ် 5445 ဢၼ်ၼႆႉသမ်ႉ လၵ်းလႅမ် မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇၼႆႉ။ ၵမ်းၼႆႉ ဢၼ် 25 တင်း 52 ၼႆႉ ပေႃးၵူၼ်းမီးၽူဝ်မီးမေးၼႃႇ ၵူၼ်းၸၢႆးၵေႃႈမီးမေး မႄႈယိင်းၵေႃႈမီးၽူဝ်ၼႆႉ မၼ်းတေၸွႆႈႁႂ်ႈၼႃႈႁိူၼ်းၼႆႉ လီတေႃႇၸူဝ်ႈတေႃႇပၢၼ်ၼႃႇ။ ယဝ်ႉၵေႃႈ မေႃႁၵ်ႉၵၼ် မေႃႁၵ်ႉၵၼ် မေႃႁၵ်ႉၵၼ်တႄႉတႄႉလႄႈ။ ဢၼ်ၼႆႉ ပီႈၼွင်ႉတႆးႁဝ်း လူဝ်ႇလႆႈႁူႉၵၼ် ႁႂ်ႈၵႂႃႇလၢတ်ႈၵၼ် ၵူႈၵေႃႉၵူႈၵူၼ်း လၢတ်ႈၵၼ်ၵူႈၵေႃႉၼႃႇ ႁၵ်ႉၽဵင်ႇၽဵင်ႇ။ ယႃႇပေဝႃႈ ႁၢင်ႈၸႃႉၼႃႇ ၵဝ်ဢမ်ႇႁၵ်ႉ ယႃႇပေဝႃႈ။ ႁၢင်ႈၸႃႉၵေႃႈ ပဵၼ်တႆးႁဝ်းမိူၼ်ၵၼ်၊ ႁၢင်ႈလီၵေႃႈ ပဵၼ်တႆး၊ ႁၢင်ႈၸႃႉၵေႃႈ ပဵၼ်တႆး၊ ထဝ်ႈၵေႃႈ ပဵၼ်တႆး၊ ၼုမ်ႇၵေႃႈ ပဵၼ်တႆး။ ၵူၼ်းမိူင်းတႆးႁဝ်း ၵူႈၵေႃႉ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်၊ ႁဝ်းပဵၼ်ၵူၼ်းမိူင်းလဵဝ်ၵၼ်၊ ႁဝ်းလူဝ်ႇမေႃႁၵ်ႉၵၼ်၊ ႁဝ်းလူဝ်ႇမေႃၸွႆႈၵၼ်၊ ႁဝ်းလူဝ်ႇမေႃတူၺ်းထိုင်ၵၼ်။ ပေႃးႁဝ်းမေႃၸွႆႈၵၼ် မေႃတူၺ်းထိုင်ၵၼ် မေႃဢဝ်တၢင်းႁူႉပၼ်ၵၼ် ထႅင်ႈပၼ်ပိင်ႇၺႃႇၵၼ်ပၼ်ၼႆ ပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ၸီႉၼႄသဵၼ်ႈတၢင်းဝႃႈ ႁဵတ်းၼႆၼႆႉ မၢၼ်ႇမႅၼ်ႈဢိူဝ်ႈ၊ ႁဵတ်းၼႆၼႆႉ ၸိုဝ်ႈၸႂ်ႈဢိူဝ်ႈ၊ ႁဵတ်းၼႆၼႆႉ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ၊ ႁဵတ်းၼႆၼႆႉ လႆႈငိုၼ်း မီးငိုၼ်းမီးၶမ်းဢိူဝ်ႈ။ မဵဝ်းလႂ်လီၵေႃႈ ဢုပ်ႇၼႄၵၼ် လၢတ်ႈၼႄၵၼ်တိၵ်းတိၵ်း တေလႆႈပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ပေႃးၵူၼ်းၵေႃႉလဵဝ်ၼႆႉ ပိူၼ်ႈဝႃႈ မႆႉတူၼ်ႈလဵဝ် ပိူၼ်ႈဢမ်ႇႁွင်ႉလူင်ၶဵဝ်၊ ၵူၼ်းႁိူၼ်းလဵဝ် ပိူၼ်ႈဢမ်ႇႁွင်ႉမူႇဝၢၼ်ႈၼႃႇ။ မႆႉတူၼ်ႈလဵဝ် ပိူၼ်ႈဢမ်ႇႁွင်ႉလူင်ၶဵဝ်၊ ၵူၼ်းႁိူၼ်းလဵဝ် ပိူၼ်ႈဢမ်ႇႁွင်ႉမူႇဝၢၼ်ႈ။ ပေႃးမီးႁိူၼ်းလင်လဵဝ် ပိူၼ်ႈၵေႃႈဢမ်ႇဝႃႈပဵၼ်ဝၢၼ်ႈ၊ ပေႃးမီးမႆႉတူၼ်ႈလဵဝ် ပိူၼ်ႈၵေႃႈဢမ်ႇဝႃႈပဵၼ်ထိူၼ်ႇပဵၼ်ပႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵျႃႉၵေႃႉလဵဝ်ၼႆႉ မၼ်းငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်းၼႃႇ။ ႁဝ်းၵျႃႉၵေႃႉလဵဝ်ၼႆႉ မၼ်းၶႃႈလႃႇသင်ဢိူဝ်ႈ၊ ၵျႃႉၵေႃႉလဵဝ်ၼႆႉ မၼ်းၶႃႈလႃႇသင်၊ မၼ်းၶဝ်ႈလၢႆးသင်ဢိူဝ်ႈ၊ ၵျႃႉၵေႃႉလဵဝ်ၼႆႉ မၼ်းလူဝ်ႇပႃးၵၼ်ၵျႃႉၼမ်ၼမ်၊ ပႃးၵၼ်ႁူႉၼမ်ၼမ်၊ ပႃးၵၼ်မေႃၼမ်ၼမ်၊ ပႃးၵၼ်ပဵၼ်သထေးၼမ်ၼမ်၊ မၼ်းၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်ဢိူဝ်ႈ ဝၢၼ်ႈမိူင်းၼႆႉ။ တီႈမိူင်းလုင်းသြႃႇယူႇၼႆႉ ပိူၼ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ပိင်ႇၺႃႇၼႆႉ ပိူၼ်ႈပၼ်လၢႆၵၼ် ပိူၼ်ႈသူင်ႇၵၼ်၊ ႁဵတ်းၶၢႆၶဝ်ႈၶႃမူၼႆႉ ပဵၼ်သထေးဢိူဝ်ႈ၊ ႁဵတ်းၶၢႆၶဝ်ႈၶႃမူၼႆႉ လႆႈငိုၼ်းလီဢိူဝ်ႈ၊ ႁဵတ်းၶၢႆၶဝ်ႈၶႃမူၼႆႉ လႆႈငိုၼ်းၵူႈဝၼ်းဢိူဝ်ႈ ၼႆ ပိူၼ်ႈသွၼ်ပၼ်ၵၼ် ၵူႈဝၼ်းၵူႈဝၼ်း၊ ႁဵတ်းၼႄၵၼ် သွၼ်ၼႄၵၼ်။ ပေႃးဝႃႈၶဝ်ႈၼႆႉ ၵိၼ်ၵူႈဝၼ်း ၸွင်ႇၸႂ်ႈ၊ ၵၢင်ၼႂ်ၵေႃႈၵိၼ်ၶဝ်ႈ၊ ၵၢင်ဝၼ်းတဵင်ႈၵေႃႈၵိၼ်ၶဝ်ႈ၊ ၵၢင်ၶမ်ႈတေၼွၼ်းၵေႃႈၵိၼ်ၶဝ်ႈ၊ ၵိၼ်ဝၼ်းၼိုင်ႈသၢမ်တႃႇ။ ပေႃးၽႂ်မေႃႁဵတ်းၶဝ်ႈၶႃမူၼႆႉ ပဵၼ်သထေး၊ လႆႈၵိၼ်လိူင်ႇ လႆႈၸၢႆႇလိူင်ႇ မီးႁိူၼ်းမီးၵႃး မီးမႃးၵူႈၵေႃႉ။ ဢၼ်ၼႆႉပဵၼ်တႆးႁဝ်းတႄႉတႄႉၼႆႉ မႃးႁဵတ်းမႃးၶၢႆ မီးၼမ်ၼႃႇယဝ်ႉ။ ႁဝ်းၶႃႈဢမ်ႇလၢတ်ႈၸိုဝ်ႈသဵင်လႆႈလူး၊ ပဵၼ်တႆးႁဝ်းၼႆႉလႄႈ လုၵ်ႈတႆးမႄႈတႆးၼႆႉ ပေႃႈတႆးမႄႈတႆးၼႆႉ ပိူၼ်ႈမႃးယူႇၵၼ်ၼႆႉ ပိူၼ်ႈၵေႃႈ မိူဝ်ႈတႄႇၼႆႉ ပဵၼ်လုၵ်ႈလဵင်ႉပိူၼ်ႈဢိူဝ်ႈ ၶၢႆၶဝ်ႈၶႃမူၼႆႉၼႃႇ။ ၵမ်းၼႆႉ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ႁၵ်ႉမိူၼ်လုၵ်ႈမိူၼ်လၢင်းဝႃႈ ဢိူဝ်ႈ တူၺ်းဝႆႉလၢႆးႁဵတ်းၼႆႉလုၵ်ႈ တူၺ်းဝႆႉမေႃမေႃ။ ၵိရိယႃႇ သႂ်ႇႁၢင်ႈလၢႆလၢႆ သႂ်ႇၶႃးႁွမ် သႂ်ႇပၵေႃႈသၵေႃႈ တူမ်ႈၼိူဝ်ႉပူၺ်ပူၺ် ႁဵတ်းၶဝ်ႈႁုင်ၶဝ်ႈႁုင်ၸိူင်ႉႁိုဝ် ၼမ်ႉၸိမ်ႈဢဝ်ဢီႈသင်သႂ်ႇလၢႆလၢႆ မီႇႁေႃႈႁေ မၢၵ်ႇ မီႇႁေႃႈႁေ မၢၵ်ႇၽိၵ်ႉၶဵဝ်ႁေ ယဝ်ႉၵေႃႈ ၼမ်ႉမၢၵ်ႇၽႃႉႁေ မိပ်ႇသႂ်ႇၵႃႈႁိုဝ် သႂ်ႇၵိူဝ် သႂ်ႇၽွင်ဝၢၼ်ၵႃႈႁိုဝ် ပိူၼ်ႈၵေႃႈသွၼ်ပၼ်ၵၼ်။ ပိူၼ်ႈထီႇၼႃႇ ပိူၼ်ႈသွၼ်ပၼ်လုၵ်ႈဢွၼ်ႇၼႆႉ လုၵ်ႈဢွၼ်ႇသမ်ႉပေႃးမေႃယဝ်ႉ။ ၵမ်းၼႆႉ ပိူၼ်ႈၵေႃႈထဝ်ႈၼႃႇ ပိူၼ်ႈထဝ်ႈ ပိူၼ်ႈဝႃႈ ဢိူဝ်ႈ သူၽူဝ်မေးႁဵတ်းၵႂႃႇလႃႈၼႃႇ ငိုၼ်းၵေႃႈသူဢဝ်ဢႃႈၼႃႇ ၵႆမႃးၵႆၵေႃႈဢဝ်ဢႃႈ ပေႃႈထဝ်ႈၵေႃႈထဝ်ႈဢႃႈ မႄႈထဝ်ႈၵေႃႈထဝ်ႈဢႃႈ ငိုၼ်းၵေႃႈမီးၼမ်ဢႃႈ ဢဝ်ၽၢၵ်ႇထၼႃးၶၢၼ်းဝႆႉၵိၼ်တေႃႇၸူဝ်ႈၵေႃႈ ဢမ်ႇသဵင်ႈလႄႈ ငိုၼ်းၵေႃႈၼမ် ၶမ်းၵေႃႈၼမ်ဢႃႈ သူၼ်ၵေႃႈႁဝ်းမီး ႁိူၼ်းၵေႃႈႁဝ်းမီး ႁဝ်းဢမ်ႇလႆႈမႆႈၸႂ် သူႁိူၼ်းၵေႃႈဢမ်ႇပႆႇမီး ႁဵတ်းဢႃႈ မိူၼ်လုၵ်ႈမိူၼ်လၢင်းၼႃႇ ႁဵတ်းလီလီငၢမ်းငၢမ်း ႁႂ်ႈလုၵ်ႈၵႃႉမႃးၵိၼ်ၵေႃႈ ပိူၼ်ႈလႆႈတၢင်းဢိမ်ႇတွင်ႉ မီးတၢင်းၵျေႃႇၸႂ်သိူဝ်းၸႂ်ၼႃႇ ၼႆ ပိူၼ်ႈသွၼ်ပၼ်ၵၼ်။ ပိူၼ်ႈမႃးယူႇႁေ ပိူၼ်ႈလႆႈပိင်ႇၺႃႇ ပိူၼ်ႈလႆႈတီႈ ပိူၼ်ႈလႆႈၶၢႆ ပိူၼ်ႈမီးငိုၼ်း ပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီးယဝ်ႉ။ ႁဝ်းၼႂ်းမိူင်းတႆးႁဝ်းၼႆႉ လူဝ်ႇလႆႈမီးၸႂ်မေႃႁၵ်ႉၵၼ်ၼႃႇ။ ၸႂ်ႁဝ်းၼႆႉ လူဝ်ႇလႆႈၵႂၢင်ႈမိူၼ်ၼင်ႇၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼၼ်ႉ ႁဵတ်းသင်လႄႈ ပိူၼ်ႈႁွင်ႉဝႃႈၼမ်ႉလူင်လႃႇ ၵွပ်ႈပိူဝ်ႈၸႂ်ၵႂၢင်ႈ။ ၵႃႈပဵၼ်ၼမ်ႉၵေး ၼမ်ႉပွၼ် ၼမ်ႉတူႈ ၼမ်ႉပၢင် ၼမ်ႉမၢင်း ၼမ်ႉႁူၺ်ႈ ၼမ်ႉႁွင်ႈ လွင်ႈၶဝ်ယူႇၼႂ်းၼမ်ႉပၢင်ႇလၢႆႇ ပၢင်ႇလၢႆႇၼၼ်ႉ ႁပ်ႉဢဝ်မူတ်းဢဝ်ၼၼ်ႉ ၵွပ်ႈပိူဝ်ႈမၼ်းႁပ်ႉၼမ်ႉဢွၼ်ႇၼမ်ႉဢိတ်းမႃးပွင်း မၼ်းလႆႈပဵၼ်ၼမ်ႉပၢင်ႇလၢႆႇလူင်။ ၵူၼ်းမိူင်းတႆးႁဝ်းၼႆႉ လူဝ်ႇလႆႈၸႂ်ၵႂၢင်ႈၼႃႇ။ ၵူၼ်းမိူင်းတႆးႁဝ်း လူဝ်ႇလႆႈၸႂ်ၵႂၢင်ႈ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေလႃႇၵၼ်။ ၵႂၢမ်းသႄႉ ၵႂၢမ်းၼႄး ၵႂၢမ်းလႃႇၼႆႉ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ပေႃးၽႂ်လႃႇ ၵႂႃႇၶဝ်ႈတူဝ်မၼ်းၶိုၼ်းၼႆဝႃႈ တွင်းဝႆႉလႃႈ။ ပေႃးၽႂ်လႃႇ ၵႂႃႇၶဝ်ႈတူဝ်မၼ်းၶိုၼ်းဝႃႈ။ မီးၵူၼ်းၵေႃႉၼိုင်ႈဝႃႈ ပဵၼ်ၵူၼ်းၸၢႆးလူင် ဢသၢၵ်ႈ 50 ပၢႆဢႃႈ မႃးၸုၵ်းတဝ်ႈဢႅင်ႇႁေ လႃႇၽြႃးပဵၼ်ၸဝ်ႈဢႃႈ။ လႃႇဝႃႈ လႃႇၵူႈမဵဝ်းဢႃႈ ၵႃႈၼင်မေႃလႃႇၼႆႉ လႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇတၵ်ႉသဵင်သေၵမ်းဝႃႈ။ ၽြႃးပဵၼ်ၸဝ်ႈ ဢမ်ႇတၵ်ႉသဵင်သေၵမ်း မၼ်းၵေႃႈ မၼ်းလႃႇယဝ်ႉဢေႃႈ။ ပေႃးလႃႇယဝ်ႉ မၼ်းဝႃႈ ႁိူဝ်ႉ ၽြႃးပဵၼ်ၸဝ်ႈၼႆႉ ႁႂ်ႈဢမ်ႇတၵ်ႉသဵင်သေၵမ်းဢႃႈ၊ ၶႃႈလႃႇဝႃႈပဵၼ်ၼႆ ဢမ်ႇတၵ်ႉသဵင်ဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ တၵႃႇလူင် ၸွင်ႇယၢမ်ႈမီးၵူၼ်းမႃးၵိၼ်ၶဝ်ႈႁဵတ်းၶႅၵ်ႇႁႃႉၼႆ။ မီးၶႃႈဢိူဝ်ႈ။ ၸွင်ႇယၢမ်ႈတမ်းၶဝ်ႈလီၽၵ်းဝၢၼ်ႁေ ၼမ်ႉလႅင်ႁေႁႃႉ တမ်းၶႃႈဢိူဝ်ႈ။ ပေႃးဝႃႈၵူၼ်းမႃးၵိၼ်ၶဝ်ႈႁဵတ်းၶႅၵ်ႇႁဝ်းၼႆႉ ႁဝ်းႁဵတ်းၶဝ်ႈလီၽၵ်းဝၢၼ်ႁေတမ်း ႁဵတ်းၼမ်ႉလႅင်ၶူမ်မၼ်းတမ်းထႅင်ႈႁေ ပေႃးမၼ်းၶႅၵ်ႇၼၼ်ႉ ပေႃးမၼ်းၵိၼ်ၼႃႇ ပေႃးမၼ်းလုၵ်ႉမိူဝ်းပႅတ်ႈႁေလူး ၶဝ်ႈၽၵ်းဝၢၼ်ႁေ ၼမ်ႉလႅင်ႁေၼၼ်ႉ ၸွင်ႇဢဝ်မိူဝ်းၸွမ်းၼႄႇ။ မၼ်းဢဝ်မိူဝ်းၶႃႈ မၼ်းၵႂႃႇလႂ်လႃႇ။ ဢဝ်ပဵၼ်ၶႃႈၶိုၼ်း ၶႃႈလႆႈၵိၼ်ၶိုၼ်း ၶႃႈၵေႃႈလႆႈၵိၼ်ၶိုၼ်း မၼ်းၵိၼ်ၼႃႇ ၶႃႈႁဵတ်းလဵင်ႉမၼ်း မၼ်းၵိၼ် ၶႃႈၵေႃႈလႆႈၵိၼ်ၶိုၼ်းၼၼ်ႉၼႃႇ။ ပဵၼ်ၼၼ်ဢေႃႈ တၵႃႇ တၵႃႇႁဝ်းမႃးလႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢမ်ႇတွပ်ႇႁေၵမ်း ၵႂၢမ်းလႃႇၵူႈၶေႃႈၵူႈၵမ်းၵေႃႈ ၶဝ်ႈတူဝ်တၵႃႇၶိုၼ်းမူတ်းဢႃႈၼႆ ဝႃႈၸိူင်ႉၼၼ်ၼႃႇ။ တွင်းဝႆႉလႃႈ ၵူၼ်းဢၼ်ၶီႈလႃႇ ၵူၼ်းဢၼ်ၸၢင်ႈလႃႇ ၸၢင်ႈၵိၼ် ၸၢင်ႈပွင်ႉ ၸၢင်ႈသႄႉ ၸၢင်ႈၼႄးၼႆႉ မၼ်းဝႃႈႁိုဝ်ၵေႃႈယဝ်ႉ မၼ်းၵႂႃႇၶဝ်ႈတူဝ်မၼ်းၶိုၼ်းမူတ်းမူတ်းၶႃႈၼၼ်ႉ တွင်းဝႆႉလႃႈ မၼ်းၵႂႃႇၶဝ်ႈတူဝ်ၶိုၼ်းမူတ်းမူတ်းဢႃႈ။ ၵွပ်ႈပိူဝ်ႈဝႃႈ မၼ်းလႃႇႁဵတ်းၼႆၵူၺ်းၼႃႇ ပိူၼ်ႈၼၼ်ႉဢဝ်ႁႂ်ႈၵေႃႉလူး ပိူၼ်ႈဢဝ်ႁႂ်ႈၵေႃႉ မၼ်းၶိုၼ်းၵႂႃႇၶဝ်ႈတူဝ်ၶိုၼ်းမူတ်းဢႃႈ ၼႃႈ။ ၼၼ်ႉၼႃႇ ယႃႇပေလႃႇၵၼ် ယႃႇပေထႃႉၵၼ် ယႃႇပေသႄႉၵၼ် ယႃႇပေၼႄးၵၼ် လူဝ်ႇလႆႈလၢတ်ႈၼႄၵၼ် သဵၼ်ႈတၢင်းမၢၵ်ႈမီး လဵင်ႉၵႆႇၼႆႉ လဵင်ႉႁႂ်ႈႁိုဝ် ႁႂ်ႈလႆႈၵိၼ်ၶႆႇၵူႈဝၼ်း ယႂ်ႇမႃးလႆႈၵိၼ်ၼိူဝ်ႉမၼ်း ၶၢႆၵေႃႈႁႂ်ႈလႆႈၶၢႆ ႁႂ်ႈလႆႈငိုၼ်း လဵင်ႉၵႆႇလဵင်ႉႁႂ်ႈႁိုဝ် ႁႂ်ႈၽႄႈ လဵင်ႉမူ လဵင်ႉႁႂ်ႈႁိုဝ် ႁႂ်ႈၽႄႈ ၼိူဝ်ႉၵေႃႈလႆႈၵိၼ် ၶၢႆၵေႃႈလႆႈၶၢႆ ၽုၵ်ႇၽၵ်းမီႇၽၵ်းၵီး ၽုၵ်ႇၽၵ်းၵၢတ်ႇလုင်း ၽုၵ်ႇၽၵ်းၵၢတ်ႇမွၵ်ႇ ၽုၵ်ႇဢႃႇလူး ၽုၵ်ႇထူဝ်ႇလိၼ် ၽုၵ်ႇၶဝ်ႈ ႁဵတ်းၼႃး ႁဵတ်းႁိုဝ်ႁဵတ်းဢႃႈ ႁႂ်ႈလႆႈၼမ်ၼမ်ၼႆႉ ပိူၼ်ႈဢဝ်လၢႆးဢၼ်တီႈလႆႈၵိၼ်လႆႈလူႇ လႆႈၵိၼ်လႆႈယမ်ႉ လႆႈၵႃႉလႆႈၶၢႆ လႆႈဢိမ်ႇတွင်ႉဢိမ်ႇၼဵင်ႇ ၵိၼ်သဵင်ႈဢဝ်ၶၢႆ ၶၢႆဢဝ်ၵဵပ်းငိုၼ်းလႆႈ ပိူၼ်ႈဢဝ်လၢႆးၶိုၼ်ႈယႂ်ႇမႂ်ႇသုင် ဢုပ်ႇၼႄၵၼ်ဢေႃႈ။ ၵူၼ်းႁဝ်းၼႆႉ ၸိူဝ်ႉၸၢတ်ႈလႂ်တေၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈမီးၵူၼ်းမႃးမေႃလၢတ်ႈ ႁႂ်ႈ လွၵ်းလၢႆးႁဵတ်းၽုၵ်ႇသွမ်ႈၼႆႉ ၼမ်ၼမ်ဢေႃႈ။ ပေႃးၵိၼ်ၸိူင်ႉႁိုဝ်လႄႈ ယူႇလီၵိၼ်ဝၢၼ်ၼႃႇ။ လုင်းသြႃႇၵေႃႈ ထွမ်ႇၵူႈဝၼ်းဢႃႈ၊ ၵိၼ်ၸိူင်ႉႁိုဝ် ယူႇလီၵိၼ်ဝၢၼ်ဝႃႈ ႁႂ်ႈၵိၼ်ၽၵ်းမီႇႁေႃၵူႈဝၼ်းဝႃႈ ၵူၼ်းႁဝ်းၼႆႉ။ ၽၵ်းမီႇႁေႃၼႆႉ ၵိၼ်လႆႈႁႃႈၵိပ်ႇ ႁႃႈၵိပ်ႇ ၵူႈဝၼ်း ၵူႈဝၼ်း ၽၵ်းမီႇႁေႃ။ ႁၢမ်ႈၵိၼ်ၶိင်ၼႃႇ၊ ၶိင်ၼႆႉ ၶိင်ၵႄႇၼႆႉ ၶိင်ၼႃႇ၊ ၵိၼ်ၶိင်ၼိုင်ႈဝၼ်း ၼိုင်ႈႁူဝ်မႄႈမိူဝ်း ၵဵဝ်ႇၵိၼ်ၵပ်းၶဝ်ႈ၊ ၵိၼ်ၶိင်ၵူႈဝၼ်း ၵိၼ်ၽၵ်းမီႇႁေႃၵူႈဝၼ်း။ ဢၼ်ၼႆႉ မီးၼႂ်းသွင်ႇၽႆးသူၸဝ်ႈၵူၺ်း၊ သိုဝ်ႉၵေႃႈဢမ်ႇလႆႈသိုဝ်ႉ၊ သူၸဝ်ႈလူဝ်ႇၵိၼ်ၵူႈဝၼ်းဢႃႈ။ ယူႇလီၵိၼ်ဝၢၼ် ဢသၢၵ်ႈ 80 90 ၵေႃႈ တိုၵ်ႉလႅၼ်ႈၶိုၼ်ႈလွႆလႆႈဝႃႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ မိူင်းၼႆႉၼႆႉ ပဵၼ်မိူင်းပိူၼ်ႈလွတ်ႈလႅဝ်းၵွၼ်းၶေႃ၊ ပိူၼ်ႈၶႄႉၵၼ်လွင်ႈမီးငိုၼ်း၊ ၶႄႉၵၼ်လွင်ႈၵႃႉၶၢႆလီၼႃႇ။ မိူင်းႁဝ်းၼၼ်ႉ ပၢႆသလိူမ်ႇ ပႆႇလႆႈလွတ်ႈလႅဝ်းၵွၼ်းၶေႃ၊ မီးလူင်ပွင်ၸိုင်ႈမၢၼ်ႈ ပဵၼ်လူင်ပွင်ၸိုင်ႈလူင်။ ၵမ်းၼႆႉ ၵူႈမူႇၵူႈၸုမ်းၵေႃႈ ႁဵတ်းတႃႇၶိုၼ်ႈယႂ်ႇ ၸုမ်းၽႂ်ၸုမ်းမၼ်း။ သမ်ႉမီးၵူၼ်းမိူင်း ပဵၼ်ငဝ်ႈၶၢမ်ႇပိုၼ်ႉ။ ၵူၼ်းမိူင်းၼႆႉ လူဝ်ႇလႆႈမၢၵ်ႈမီးဢေႃႈ။ ပေႃးၵူၼ်းမိူင်းမၢၵ်ႈမီး ပိုၼ်ႉထၢၼ်မၼ်း ၸင်ႇႁႂ်ႈမၼ်ႈၶူင်းဢေႃႈ။ ပေႃးၵူၼ်းမိူင်းဢမ်ႇမၢၵ်ႈမီးၼႆ ပိုၼ်ႉထၢၼ်မၼ်းဢမ်ႇမၼ်ႈၶူင်း။ ပေႃးပိုၼ်ႉထၢၼ်မၼ်းဢမ်ႇမၼ်ႈၶူင်းၼႆ ပေႃးႁိုင်မႃးၵေႃႈ တူၼ်ႈမႆႉၼႆႉ ငဝ်ႈမၼ်းၼႃႇ ႁၢၵ်ႈမၼ်းလူဝ်ႇလႆႈၶႅင်ႉ၊ ႁၢၵ်ႈမၼ်းလူဝ်ႇလႆႈယၢင်ႇလိုၵ်ႉ၊ ႁူဝ်မၼ်းလူဝ်ႇလႆႈမၼ်ႈ၊ ႁၢၵ်ႈမၼ်းယၢင်ႇၵႆ၊ တူၼ်ႈမၼ်းလမ်းမၼ်းၸင်ႇၵွႆႈလီ၊ မႂ်မၼ်းၸင်ႇၵွႆႈၼုမ်ႇ၊ မွၵ်ႇမၼ်းၸင်ႇၵွႆႈႁွမ်၊ မၢၵ်ႇမၼ်းၸင်ႇၵွႆႈလႆႈၵိၼ်ဢေႃႈ။ ပဵၼ်ၸိူင်ႉၼၼ်ၼႃႇ။ သူၸဝ်ႈပဵၼ်ၶုၼ် ဝႃႈၶုၼ်ၸုမ်းလႂ် သူလူဝ်ႇမေႃႁၵ်ႉၵူၼ်းမိူင်းၼႃႇ၊ လူဝ်ႇမေႃႁၵ်ႉၵူၼ်းမိူင်း၊ လူဝ်ႇမေႃႁဵတ်းၵၢၼ်ပၼ်ၵူၼ်းမိူင်း ဝႃႈလဵင်ႉၸိူင်ႉၼႆဢႃႈ၊ လဵင်ႉမူ လဵင်ႉၵႆႇ လဵင်ႉဝူဝ်း လဵင်ႉၵႂၢႆး၊ ႁဵတ်းသူၼ်ႁဵတ်းၼႃး၊ ၽုၵ်ႇၽၵ်းမီႇ ၽုၵ်ႇၽၵ်းၵီး၊ ၽုၵ်ႇမၢၵ်ႇၶိူဝ်သူမ်ႈ ၽုၵ်ႇမၢၵ်ႇၶိူဝ်၊ ၽုၵ်ႇထူဝ်ႇ ၽုၵ်ႇထူဝ်ႇလိၼ်၊ ၽုၵ်ႇငႃး ၽုၵ်ႇၵႃႇၽီႇ၊ ႁဵတ်းၼႃးၼႃႇ။ တေလၢတ်ႈၼႄလွင်ႈႁဵတ်းၼႃး။ မိူဝ်ႈဝႃးၼႆႉၼႃႇ၊ မိူဝ်ႈဝႃးၼႆႉ မိူင်းဢမေႇရိၵႃႇၼႆႉ ဢွၵ်ႇမႃးလၢတ်ႈဝႃႈ မိူင်းဢမေႇရိၵႃႇၼႆႉ ၶဝ်ႁဵတ်းၵွင်ႈလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်းၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈၼႂ်းၵမ်ႇၽႃႇ။ ၵူၺ်းၵႃႈ ၶဝ်မႃးၶွႆထႆးၼႆဝႃႇ၊ ၶဝ်မႃးၶွႆထႆး။ ၶဝ်ၶွႆဝႃႈႁိုဝ်ၶႃႈလႃႇ၊ ၶဝ်ဝႃႈ ဢူဝ်း မိူင်းဢမေႇရိၵႃႇၼႆႉ ႁဵတ်းၵွင်ႈမၢၵ်ႇမိုဝ်းၸိုၼ်းယၢမ်းၼႆႉ ၶိုတ်းၵၢပ်ႈလိူဝ်ပိူၼ်ႈၼႂ်းၵမ်ႇၽႃႇ။ ၵူၺ်းၵႃႈ ႁဝ်းၶႃႈမႃးၶွႆထႆးဢေႃႈၼႆ၊ ႁဝ်းမႃးၶွႆမိူင်းထႆးဢေႃႈၼႆ။ ႁဵတ်းသင်လႄႈၶွႆမိူင်းထႆးလႃႇၼႆ၊ မိူင်းထႆးၼႆႉ တေပဵၼ်မိူင်းၼိပ်ႉပၢၼ်ႇဢေႃႈၼႆဝႃႇ။ မိူင်းထႆးၼႆႉ တေပဵၼ်မိူင်းၼိပ်ႉပၢၼ်ႇဢႃႈ။ တၢင်းၵိၼ် ၵၢတ်ႈတၼိုင်ႇၵိၼ်၊ တၢင်းၵိၼ်လိူင် တၢင်းၵိၼ်ၵၢတ်ႈတၼိုင်ႇၵိၼ် ၵိၼ်ႁႂ်ႈဢိမ်ႇ။ တၢင်းၵိၼ်ၼႆႉ လႆႈၵိၼ်ဢိမ်ႇၵူႈဝၼ်း ၵူႈဝၼ်း။ ၵမ်းၼႆႉ ပိူၼ်ႈႁဵတ်းၼႃးမိူင်းထႆးၼႆႉ ၶဝ်ႈၼႆႉၶၢႆ ၵႂႃႇၶၢႆ ၶဝ်ႈမိူင်းထႆးၼႆႉ ၵႂႃႇၶၢႆပၼ် လၢႆလၢႆမိူင်း ပိူၼ်ႈသိုဝ်ႉၵိၼ်ၶဝ်ႈမိူင်းထႆး။ ၼၼ်ႉၼႃႇ ဢမေႇရိၵၢၼ်ႇ သမ်ႉမႃးၶွႆထႆးဝႃႈ မိူဝ်ႈလဵဝ်ၼႆႉ။ ထႆးၼႆႉသမ်ႉ ပိူၼ်ႈဝႃႈ ႁဵတ်းၵၢၼ်သဵတ်ႇထၵိတ်ႉပေႃးပဵင်းၼႆဝႃႇ ၵႂၢမ်းပိူၼ်ႈဝႃႈၼႃႇ ၵႂၢမ်းတႆးၼႆႉ ၵႂၢမ်းထႆးၼႆႉၼႃႇ ႁဵတ်းၵၢၼ်ပၢႆးမၢၵ်ႈမီး ႁႂ်ႈပေႃးၵုမ်ႇၵိၼ် ပဵင်းပေႃး လွင်ႈယူႇလွင်ႈၵိၼ်ၼႆဝႃႇ။ ႁဵတ်းၼႃးၼႆႉ ယႃႇပေပႅတ်ႈၼႃးလႃးလႃး၊ ပေႃးၽႂ်မီးၼႃးၼႆႉ ယႃႇပေပႅတ်ႈ၊ ႁႂ်ႈႁဵတ်းတိၵ်းတိၵ်း။ ပေႃးၵူၼ်းႁဵတ်းၼႃးၼႆႉ ပဵၼ်လုပ်ႇသၼ်လင်ၸိူဝ်ႉၸၢတ်ႈဝၢၼ်ႈမိူင်းဢေႃႈ ၼႆဝႃႇ။ ၵူၼ်းထႆးၼႆႉ ပိူၼ်ႈသွၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁဵတ်းၼႃးၼမ်ၼမ်။ ပေႃးႁဝ်းႁဵတ်းၼႃး ႁဝ်းမီးၶဝ်ႈ ႁဝ်းၶၢႆၶဝ်ႈႁႂ်ႈလဵင်ႉ ၵမ်ႇၽႃႇၼႆႉ ၵူၼ်းၼႆႉၵိၼ်ၶဝ်ႈၼႃႇ၊ ပိူၼ်ႈၵိၼ်ၶဝ်ႈၼေႃႈ။ ၵေႃႈၸႂ်ႈပိူၼ်ႈမႃးၶွႆမိူင်းထႆး။ မိူင်းထႆးၼႆႉ တၢင်းၵိၼ်တၢင်းယမ်ႉၼႆႉ တဵမ်ထူၼ်ႈ။ လုၵ်ႉဢွၵ်ႇတီႈႁဝ်းယူႇၼႆႉ ပႆၵႂႃႇတၢင်းလႂ်ၵေႃႈယဝ်ႉ ပေႃးပႆၵႂႃႇ 50 ဝႃး ပေႃးၼႆ လႆႈၵိၼ်တၢင်းၵိၼ်ဢိမ်ႇတွင်ႉ။ တီႈႁဝ်းၼွၼ်းၼႆႉ ၶႂ်ႈၼွၼ်းၵေႃႈလႆႈၼွၼ်းဢႃႈ။ ပေႃးပႆၵႂႃႇ 50 ဝႃး ပေႃးၼႆ မီးသႅင်ႇတၢင်းၵိၼ်တၢင်းယမ်ႉ လၢၼ်ႉတၢင်းၵိၼ်တၢင်းယမ်ႉ မဵဝ်းပိူၼ်ႈၶၢႆတၢင်းၵိၼ်ၼႆႉ မီးၵူႈၽၢႆႇ။ ပႆၵႂႃႇတၢင်းလႂ်ၵေႃႈလႆႈ 50 ဝႃးၼႃႇ။ ၸင်ႇဝႃႈ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈမၢၵ်ႈပိူၼ်ႈမီး တၢင်းၵိၼ်တဵမ်တီႈ တၢင်းၵိၼ်လိူင်ႇတဵမ်ထူၼ်ႈၼႃႇ။ တၢင်းၵိၼ်တၢင်းယမ်ႉၼႆႉ မၢၵ်ႇမႆႉၵေႃႈ မီးၵူႈၶိင်ႇ။ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃ ပိူၼ်ႈဢဝ်မႃးၼႂ်းၼမ်ႉပၢင်ႇလၢႆႇ မႃးၶၢႆလႆႈၵိၼ်ၵူႈၶိင်ႇ။ ဢလူဝ်း မၼ်း ႁဝ်းၸႂ်ထိုင်မိူင်းတႆးႁဝ်းၼႃႇ မိူင်းတႆးႁဝ်းၼၼ်ႉၼႃႇ။ ၶႃႈၵေႃႈယူႇမိူင်းတႆးဢႃႈ ၶႃႈပဵၼ်ၵူၼ်းမိူင်းတႆးဢႃႈ။ တီႈလိၼ်ၵေႃႈႁႅင်းၼႃႇ တီႈလိၼ်ၼႆႉႁႅင်းၼႃႇ ၽုၵ်ႇသင်ၵေႃႈလီၵူႈမဵဝ်းဢႃႈ။ ၽုၵ်ႇ ၽုၵ်ႇတၢင်းၵိၼ်တၢင်းယမ်ႉၼႆႉ လီၵူႈမဵဝ်း။ ၽုၵ်ႇတၢင်းၵိၼ်တၢင်းယမ်ႉ လႆႈၵိၼ်ၵူႈမဵဝ်း။ ႁဵတ်းသင်လႄႈ သမ်ႉပေႃးသမ်ႉပၢႆႈၼႆၼႆႉ ယွၼ်ႉဝႃႈ သူၸဝ်ႈၼၼ်ႉၼႃႇ ဢၼ်သူပဵၼ်ၸဝ်ႈၼၼ်ႉၼႃႇ ၼႃႇ ၵမ်းၵႂႃႇမတ်ႉၵူၼ်းမိူင်း ၵမ်းၵႂႃႇတီႉၵူၼ်းမိူင်း ၵမ်းမၢၼ်ႈမႃးၵေႃႈ မၢၼ်ႈၵေႃႈဝႃႈ ပေႃႉၵူၼ်းမိူင်းဢႃႈ ဢဝ်ၵူၼ်းမိူင်းႁၢပ်ႇၶျေႃးဝႃႈ မႄႈယိင်းသၢဝ်ၵေႃႈ ၵၼ်ႉၸၼ်ဝႃႈ ႁိူၼ်းပိူၼ်ႈၵေႃႈ ၾႆးၸုတ်ႇပႅတ်ႈဝႃႈ ၵူၼ်းၸၢႆးၵေႃႈ ၶွၼ်ႉႁႅမ်ဝႃႈ ႁဵတ်းၼႆ မူပိူၼ်ႈၵေႃႈ ယိုဝ်းၵိၼ် ၵႆႇပိူၼ်ႈၵေႃႈ ယိုဝ်းၵိၼ်ၼႃႇ။ ဢလူဝ်း ပေႃးႁဵတ်းၸိူင်ႉၼၼ် ပိူၼ်ႈၵေႃႈၵူဝ် ပိူၼ်ႈၵေႃႈၵူဝ်ၼႃႇ။ ပေႃးၵူဝ်ၼႆၼႃႇ ၵူၼ်းဝၢၼ်ႈၵူၼ်းၼႃးၼႆႉ ၸင်ႇၵွႆႈပၢႆႈ ၵႂႃႇတီႈၵတ်းတီႈယဵၼ်ႁဵတ်းၼႆ။ ဢၼ်ၼႆႉတႄႉ သူၸဝ်ႈ ၸဵၼ်းၸႃးႁင်းၵူၺ်းလႃႈၼႃႇ။ လူဝ်ႇလႆႈမေႃႁဵတ်းၵေႃႉၵၼ် လူဝ်ႇလႆႈမေႃႁၵ်ႉၵၼ်ၼႃႇ။ ႁၵ်ႉၵၼ်မိူၼ်ပီႈမိူၼ်ၼွင်ႉ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်။ ၽႅၼ်ႇလိၼ်ၼႆႉ မၼ်းယုၵ်ႉၵႂႃႇဢမ်ႇလႆႈလူး မၼ်းတိုၼ်းၸပ်းၵၼ်ဝႆႉဢႃႈ။ ၽႂ်ၶႂ်ႈဝႃႈမိူင်းတႆး ၽႂ်ၶႂ်ႈဝႃႈမိူင်းမၢၼ်ႈ မၢၼ်ႈၵေႃႈဢဝ်မိူင်းတႆးၵေႃႈ ဢဝ်ၵႂႃႇဢမ်ႇလႆႈ မၼ်းၵေႃႈမီးၸိူင်ႉၼႆ။ မၼ်းၵိုၵ်းၵမ်ႇၽႃႇမႃးယဝ်ႉ။ မၼ်းလူဝ်ႇလႆႈမေႃယူႇၸွမ်းၵၼ်ႁေၵေႃႈ မေႃႁၵ်ႉၵၼ် မေႃယူႇၸွမ်းၵၼ် မီးမဵတ်ႉတႃႇတီႈၵၼ် ႁဵတ်းသူၼ် ႁဵတ်းၼႃး ႁဵတ်းၵၢၼ်ၽုၵ်ႇသွမ်ႈ ႁႂ်ႈလႆႈၵိၼ်လိူင်လိူင် ႁဵတ်းၵၢၼ်လဵင်ႉသတ်း ႁႂ်ႈမီးတၢင်းၵိၼ် ၵူႈမဵဝ်းမဵဝ်း ႁႂ်ႈၵူၼ်းႁဝ်းၼႆႉ လႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မေႃယူႇၸွမ်းၵၼ်ၼႃႇ။ ဢမ်ႇၶႂ်ႈဝႃႈ ပဵၼ်ၶိူဝ်းသင်ၵေႃႈလႆႈ ပဵၼ်ၵူၼ်းမိူၼ်ၵၼ်ၼႃႇ ၵူၼ်းမိူၼ်ၵၼ်ၵူၺ်း။ လူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃမီးမဵတ်ႉတႃႇတီႈၵၼ် မေႃႁၵ်ႉၵၼ် မေႃၸွႆႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဝႃႈ မၢႆၽူင်းႁဝ်းၶႃႈမႃးပၼ်မိူဝ်ႈၼႆႉၼႆႉ ၸႂ်ႉလႆႈၵူႈၵေႃႉၼႃႇ။ 5445 ၼႆႉ မေႃႁၵ်ႉၵၼ် မေႃၽွမ်ႉၵၼ်ၼႃႇ မီးပိၺ်ႇၺႃႇ မေႃၸွႆႈထႅမ်ၵၼ်။ ၵူၼ်းႁဝ်းၼႆႉ ပေႃးမီးပိၺ်ႇၺႃႇၼႆႉ ပိၺ်ႇၺႃႇၼႆႉ မၼ်းလီၼႃႇ။ တေႁဵတ်းသင်ၵေႃႈႁူႉ ဢပျတ်ႈတေမႃးၸိူင်ႉၼႆ ဢၵျူဝ်းတေမႃးၸိူင်ႉၼႆၼႃႇ။ ဢပျတ်ႈမီးၸိူင်ႉႁိုဝ် ဢၵျူဝ်းမီးၸိူင်ႉႁိုဝ်ၼႆ မၼ်းႁူႉၵမ်းလဵဝ် ၵူၼ်းမီးပိၺ်ႇၺႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းသူၸဝ်ႈ ၶတ်းၸႂ်ႁႃႁႂ်ႈလႆႈ 5445 45252 ဢမ်ႇၸႂ်ႈ 4525 သဵင်ႈၵႃႈ ႁၢမ်ႈထႅင်ႈဢၼ်ၼိုင်ႈ ႁၢမ်ႈထႅင်ႈ 254 5254 ၼႆၵၼ်ၼေႃႈ။ 5254 ၼၼ်ႉၼႃႇ။ မိူဝ်ႈၼႆႉမႃးပၼ်ဢၼ်လီတႄႉတႄႉၼႃႇ၊ ဢၼ်လီတႄႉတႄႉ မႃးပၼ်သူၸဝ်ႈၼႆႉ။ ၼႃႈႁိူၼ်းၵေႃႈတေလီ၊ ပေႃႈႁၢင်ႉမႄႈႁၢင်ႉၵေႃႈတေဢမ်ႇမီး။ ၵွပ်ႈပိူဝ်ႈဝႃႈမီးပိၺ်ႇၺႃႇ မီးတၢင်းႁူႉ၊ ပေႃႈႁၢင်ႉၵေႃႈဢမ်ႇမီး မႄႈႁၢင်ႉၵေႃႈဢမ်ႇမီး။ ပေႃးဝႃႈယူႇလီၵိၼ်ဝၢၼ် ႁၢမ်ႈမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပေႃးၼႆ မၼ်းပႅတ်ႈၵၼ်လူး။ ဢေႃႈ မီးၵဵင်းမႆႇၶႃႈ။ မီးၵဵင်းမႆႇၶႃႈ ယူႇၵဵင်းမႆႇၶႃႈ။ ဢဝ် တူဝ်ၼပ်ႉၼႂ်းမၢႆၽူင်းသူၸဝ်ႈၼႃႇ၊ ႁႂ်ႈသူၸဝ်ႈမီးၼႃႈႁိူၼ်းၵတ်းယဵၼ်၊ ႁႂ်ႈသူၸဝ်ႈမီးတူဝ်ၶျၢမ်းသႃႇၸႂ်ၶျၢမ်းသႃႇ၊ ႁႂ်ႈသူၸဝ်ႈမေႃႁၵ်ႉၵၼ် မေႃႁၵ်ႉၵၼ်ၼႃႇ။ ႁဝ်းၶႃႈလႆႈၵႂႃႇႁဵၼ်းႁူႉမႃးယဝ်ႉ၊ ႁဝ်းၶႃႈၵေႃႈထဝ်ႈယဝ်ႉ ၸင်ႇၵွႆႈႁူႉၵေႃႈဝႃႈ မိူဝ်ႈၼုမ်ႇၵေႃႈဢမ်ႇႁူႉႁင်၊ တၢင်းႁူႉၵေႃႈၵႄႇ ပိၺ်ႇၺႃႇၵေႃႈၵႄႇ၊ တၢင်းႁူႉၵေႃႈဢေႇ ပိၺ်ႇၺႃႇၵေႃႈဢေႇ ၼၼ်ႉၼႃႇ။ မိူဝ်ႈၼုမ်ႇၼႆႉ တၢင်းႁူႉၼမ် တၢင်းႁၼ်ၵႂၢင်ႈ ၽိတ်းၽိတ်း ထုၵ်ႇထုၵ်ႇ ထုၵ်ႇထုၵ်ႇ ၽိတ်းၽိတ်း ၶၢမ်ႈပူၼ်ႉမႃးယဝ်ႉ။ ပေႃးထဝ်ႈၸင်ႇၵွႆႈႁူႉ၊ ပေႃးႁူႉၵေႃႈ ၸင်ႇပေႃးထဝ်ႈဢႃႈၼႆ။ ၵူၺ်းၵႃႈ ထဝ်ႈၵေႃႈ ပေႃးတိုၵ်ႉမီးလူမ်းထူၺ်ႈၸႂ်ယူႇၼႆၼႆႉ တိုၵ်ႉမီးၵႃႈၶၼ်ယူႇ။ ႁဝ်းၶႃႈတေလၢတ်ႈတိၵ်းတိၵ်းဢႃႈၼႃႇ၊ ၼႆၵႃႈၼႃႈ ႁဝ်းၶႃႈတေလၢတ်ႈတိၵ်းတိၵ်း လွင်ႈဝႃႈ ၼင်ႇႁိုဝ်တေလီ ၼင်ႇႁိုဝ်တေ ႁဝ်းၶႃႈလီယဝ်ႉ ႁႂ်ႈသူၸဝ်ႈလႆႈလီ၊ ႁဝ်းၶႃႈၶႅမ်ႉယဝ်ႉ သူၸဝ်ႈႁႂ်ႈၶႅမ်ႉ၊ ႁဝ်းၶႃႈလႆႈၶျၢမ်းသႃႇယဝ်ႉ ႁႂ်ႈသူၸဝ်ႈလႆႈၶျၢမ်းသႃႇ ၼေႃႈ။ ႁဝ်းၶႃႈမုင်ႈမွင်းသူးတွင်း ႁႂ်ႈၵူၼ်းၵူႈၵေႃႉ ဢၼ်တီႈလႆႈယိၼ်းလုင်းသြႃႇမိူင်းလီလၢတ်ႈၵေႃႈလီ၊ ဢၼ်တီႈဢမ်ႇလႆႈယိၼ်းၵေႃႈ ဢဝ်ၵႂႃႇၶႆႈၼႄၵၼ်ၼၼ်ႉၼႃႇ။ ပေႃးဝႃႈမၢႆၽူင်းဢၼ်ပေႃႈသြႃႇမိူင်းလီဝႃႈၼႆႉ ၸႂ်ႉၸိူင်ႉၼႆဝႃႈလီၼႆၼႆႉ ၵႂႃႇၶႆႈၼႄၵၼ်ၼႃႇ၊ ဢဝ်ၵႂႃႇလၢတ်ႈၼႄၵၼ်၊ သိုပ်ႇလၢတ်ႈၵႂႃႇလႆႈ၊ ၵူၼ်းတေႃႇၵူၼ်း ၵူၼ်းတေႃႇၵူၼ်း သိုပ်ႇၵၼ်ၵႂႃႇတႄႉ။ ဢၢႆမွၵ်ႇၵႂႃႇၸွမ်းလူမ်းဝႃႈ၊ ၸိုဝ်ႈသဵင်ၵူၼ်းၼႃႇ ၵႂႃႇၸွမ်းၵူၼ်းဝႃႈ၊ ဢၢႆမွၵ်ႇၵႂႃႇၸွမ်းလူမ်း ၸိုဝ်ႈသဵင်ၵူၼ်းၵႂႃႇၸွမ်းဝၢၼ်ႈၼၼ်ႉၼႃႇ။ ပေႃးသူၸဝ်ႈသိုပ်ႇဢဝ်ဢၼ်ၵဝ်ၶႃႈလၢတ်ႈၼႆႉ ၽႄႈလူင်းၵႂႃႇၼႆၼႆႉ ဝၢၼ်ႈမိူင်းၼႆႉတေလီ။ ပေႃးဝႃႈၵူၼ်းယိင်းၵေႃႈမီးပိၺ်ႇၺႃႇ ၵူၼ်းၸၢႆးၵေႃႈမီးပိၺ်ႇၺႃႇၼႃႇ၊ မၼ်းလမ်ႇလွင်ႈ ပိၺ်ႇၺႃႇၼႆႉ။ ပိင်ႇၺႃႇတၢင်းႁူႉၼႆႉ တူဝ်လႂ်မီး တူဝ်ၼပ်ႉ 4554 ၼႃႇ တွင်းဝႆႉၼႃႇ 4554 ယဝ်ႉၵေႃႈ 5449 5449 549 9445 ၼၼ်ႉၼႃႇ ၸိူဝ်းၼႆႉလီထူၼ်ႈၼႃႇ။ ဢၼ်ၼႆႉ ပုၼ်ႈတႃႇၵူၼ်းလူင်ၼႃႇ ပုၼ်ႈတႃႇၵူၼ်းလူင်မီးပိင်ႇၺႃႇ။ ၵမ်းၼႆႉ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၼႃႇ လုၵ်ႈဢွၼ်ႇႁူင်းႁဵၼ်း ဢသၢၵ်ႈ 1 ၶူပ်ႇ ဢသၢၵ်ႈ 1 ၶူပ်ႇ တေႃႇထိုင် ဢသၢၵ်ႈ 15 ဢသၢၵ်ႈ 1 ၶူပ်ႇ တေႃႇထိုင် ဢသၢၵ်ႈ 18 ၼေႃႈ။ ဢၼ်လုၵ်ႈဢွၼ်ႇႁူင်းႁဵၼ်း လုၵ်ႈဢွၼ်ႇႁူင်းႁဵၼ်းၼႆႉ တိုၵ်ႉသွၼ်ပိင်ႇၺႃႇ တိုၵ်ႉၶိုၼ်ႈႁူင်းႁဵၼ်း ပေႃးၼႆ သမ်ႉပဵၼ် တူဝ်လႂ်မီးတူဝ်ၼပ်ႉ 2451 ၼႃႇ 2451 ၵမ်းၼႆႉသမ်ႉ 5142 ၼႆႉၼႃႇ တူဝ်ၼပ်ႉလုၵ်ႈဢွၼ်ႇႁူင်းႁဵၼ်းၼႃႇ တူဝ်ၼပ်ႉလုၵ်ႈဢွၼ်ႇႁူင်းႁဵၼ်း ပေႃးၶႂ်ႈၶိုၼ်ႈလုၵ်ႈဢွၼ်ႇ ပဵၼ်လုၵ်ႈဢွၼ်ႇၶိုၼ်ႈႁူင်းႁဵၼ်း ဢလူဝ်း ပိင်ႇၺႃႇတေႃႇၼႃႇ လုၵ်ႈႁဝ်းၼႆႉ ၼႆဝႃႈၸိူင်ႉၼႆၼႆႉ ပိင်ႇၺႃႇတေႃႇၼႃႇ ပိင်ႇၺႃႇၶႅမ်ႉၼႃႇ ၵၢၼ်ႁဵၼ်းၶႅမ်ႉၼႃႇ လွင်ႈၵၢၼ်ႁဵၼ်းၵၢၼ်သွၼ်လႆႈၶႅမ်ႉၼႃႇ ပိင်ႇၺႃႇ လွင်ႈၵၢၼ်ႁဵၼ်းႁူင်းႁဵၼ်းလႆႈၶႅမ်ႉၼႃႇ ၼႆၼႃႇ ပေႃးၼပ်ႉ ပေႃးလႆႈတူဝ်ၼပ်ႉ ၸိူင်ႉလုင်းသြႃႇလၢတ်ႈၼႆႉ သိုဝ်ႉပၼ်လုၵ်ႈဢွၼ်ႇၵေႃႈ လုၵ်ႈဢွၼ်ႇၵေႃႈ ပိူၼ်ႈၵေႃႈလီႁၵ်ႉ ႁႂ်ႈမီးပိင်ႇၺႃႇ ၺၢၼ်ႇပိင်ႇၺႃႇ သမ်ႉလႆႈၶိုၼ်ႈႁူင်းႁဵၼ်းၵေႃႈ ၶိုၼ်ႈၵူႈၸၼ်ႉၵူႈၸၼ်ႉ ၶိုၼ်ႈၵူႈပီၵူႈပီ ႁဵတ်းၼႆၶႃႈ။ တင်ႈတႄႇၶႅမ်ႉၵူႈမဵဝ်းၵူႈမဵဝ်းၶႃႈ။ လႄႈၶႃႈ မႂ်ႇသုင်ၶႃႈ။ ၼၼ်ႉၵေႃႈ ၸဝ်ႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼႃႈ၊ တၢင်ႇဝၼ်းၵေႃႈ မႃးဢုပ်ႇၵၼ်ထႅင်ႈ လၢတ်ႈလွင်ႈမၢႆၽူင်းၼႃႈ၊ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ မႃးလၢတ်ႈတေႃႇၵၼ်ထႅင်ႈၼႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၶႃႈ။ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈမီးပိင်ႇၺႃႇ ၵူႈၵေႃႉၵူႈၵူၼ်းၼေႃႈ၊ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။